မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇတီႈ ၽြႃးထၢတ်ႈၸိုဝ်ႈသဵင်ယႂ်ႇလိုဝ်းလင် ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းတင်းၼမ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ မိူဝ်ႈၶမ်ႈဝႃးၼႆႉၵူၺ်းၼႆၶႃႈၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇတီႈ ထၢတ်ႈၵွင်းမူးလူင် ၼၶွၼ်းဝတ်ႉ ဢၼ်မီးဝႆႉယူႇတီႈ ၸႄႈတွၼ်ႈသီႇမရၢတ်ႉ ၸိုင်ႈမိူင်းၵမ်ႇပူးၶျႃး ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်သၢမ်ၵေႃႉ မၢတ်ႇၸဵပ်းထႅင်ႈဢၢၼ်ႇႁူဝ် 10 မၼ်းႁႄႉၼႆၶႃႈ။ ၵူၼ်းမၢတ်ႇၸဵပ်းလႄႈ ၵူၼ်းလူႉသဵင်ႈသၢႆၸႂ် ၵမ်ႈပႃႈၼမ် ပဵၼ်ၵူၼ်းၵမ်ႇပူးၶျႃး ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈၾႃႉၽႃႇလူင်းမႃးၼၼ်ႉၶႃႈ ပဵၼ်ၽွင်းတီႈ တိုၵ်ႉၸတ်းႁဵတ်းပၢင်လူႇတၢၼ်း ၸဝ်ႈထွတ်ႈၸဝ်ႈမျၢတ်ႈ တီႈထၢတ်ႈၵွင်းမူးၼၼ်ႉႁႄႉၼႆဢေႃႈ။ မိူဝ်ႈၽွင်းၼၼ်ႉသမ်ႉၼႆ မၼ်းမီးၾႃႉၾူၼ် မီးၾူၼ်တူၵ်းဝႃႈသင်ဝႃႈ ၸိူဝ်းၼႆႉႁႄႉၼႆၶႃႈၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇမီးႁွင်ႈၵၢၼ်ဢၼ်ၵဵဝ်ႇၶွင်ႈ လႆႈဢွၵ်ႇမႃးပိုၼ်ၽၢဝ်ႇယိုၼ်ယၼ် ၵူၼ်းလူႉသဵင်ႈလႄႈမၢတ်ႇၸဵပ်း ပဵၼ်တၢင်းၵၢၼ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၾႃႉၽႃႇၵႂႃႇတီႈထၢတ်ႈၵွင်းမူးၼၶွၼ်းဝတ်ႉၼႆႉတႄႉၵေႃႈ တၢင်းၾၢႆႇၵူၼ်းဝၢၼ်ႈၶဝ်တႄႉၵေႃႈ ၶၢတ်ႈလမ်ႉဝႃႈ တေပဵၼ်လႆႈဝႃႈ ပိုၼ်ႉတီႈတီႈၼၼ်ႉၼၼ်ႉ မၼ်းဢမ်ႇပႆႇမီး ပိူင်ႁႄႉၵင်ႈၾႃႉၽႃႇ ဢၼ်ပိူၼ်ႈႁွင်ႉဝႃႈ သၢႆလေႃႉၾႃႉ ဢမ်ႇၼၼ်ၵေႃႈမီးယူႇ ၵူၺ်းၵႃႈဝႃႈ မၼ်းမီးဢမ်ႇပဵင်းပေႃးႁိုဝ် ၼႆၼၼ်ႉၶႃႈဢေႃႈ။ လွင်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ လူဝ်ႇလႆႈပႂ်ႉတူၺ်း တၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် မႃးထတ်းသႅဝ်လႄႈ ပိုၼ်ၽၢဝ်ႇယိုၼ်ယၼ်ထႅင်ႈၵမ်းၼိုင်ႈၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းမၢင်ၵေႃႉၵေႃႈဝႃႈ ဢမ်ႇၶႂ်ႈႁႂ်ႈၶၢဝ်ႇဢၼ်ၼႆႉ မၼ်းလိုဝ်းလင်ၵႂႃႇ ဢမ်ႇၶႂ်ႈႁႂ်ႈမၼ်းတိူဝ်ႉၶိုၵ်ႉသရေႇၼႃႈတႃၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽြႃးထၢတ်ႈတီႈၼႆႈၼႆႉ မၼ်းၸိုဝ်ႈသဵင်ယႂ်ႇလိုဝ်းလင်ႁႅင်းၼႃႇ ပဵၼ်တီႈဢၼ်ၵူၼ်းၼႂ်းမိူင်းၵူၺ်းဢမ်ႇၵႃး ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ မႃးလႄႇမႃးဢႅဝ်ႇၼႆလႄႈ ပေႃးပိူၼ်ႈလႆႈႁူႉဝႃႈ ၵိူတ်ႇၶိုၼ်ႈပိူင်ပဵၼ်ၾႃႉၽႃႇၼႆၸိုင် ၵူဝ်ၵူၼ်းဢႅဝ်ႇလႄႇၶဝ်ၵူဝ်သေလႄႈ ဢမ်ႇႁတ်းမႃးၼႆၼၼ်ႉၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပဵၼ်ၶၢဝ်ႇလိုဝ်းလင်ဝႆႉယူႇယဝ်ႉဝႃႈ ၽွင်းယၢမ်းလဵဝ်ၼႆႉၼႆၶႃႈၼႃႇ။ သင်ဝႃႈလႆႈႁူႉလွင်ႈၶိုပ်ႈၼႃႈထႅင်ႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶေႃႈမုၼ်းၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းယဝ်ႉၼႆၼႃႇ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ တွၼ်ႈၼႆႉတႄႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ တႅမ်ႈတၢင်ႇမႃးတၢင်း ယူႇထုပ်ႉ ဝႃႈၸိူင်ႉၼႆၶႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ် မၢင်ၵေႃႉၵေႃႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈၼေႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ဢေႃႈ ထႅင်ႈၵေႃႉၼိုင်ႈၶႃႈၼေႃႈ။ ၵွပ်ႈၼၼ်ယဝ်ႉ မိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇၶႂ်ႈလႆႈလုၵ်ႈယဝ်ႉၼႆၼေႃႈ။ မိူဝ်ႈလဵဝ်ၵေႃႈ မီးၸွတ်ႇမီးၸေးမႃးတိၵ်းတိၵ်းယဝ်ႉၼႆၶႃႈၼႃႇ။ ပေႃႈမႄႈပွႆႇပႅတ်ႈလုၵ်ႈလၢင်းဝႃႈ လုၵ်ႈလၢင်းပွႆႇပႅတ်ႈပေႃႈမႄႈ ႁဵတ်းတီႈၵၼ်ၶိုၼ်းလႄႈ ၸိူင်ႉၼႆၵေႃႈ လႆႈႁၼ်မီးမႃး။ ၵူၺ်းၵႃႈဝႃႈ မၼ်းပဵၼ်မၢင်ၵေႃႉ ၵႆၵႆၵႂႃႇမီးၵူၺ်းၼင်ႇၵဝ်ႇၶႃႈၼေႃႈ။ ၵမ်ႈၼမ်တီႈဢၼ်ၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆတႄႉၵေႃႈ တေပဵၼ်ဝႃႈ ၵႂႃႇၵဵဝ်ႇၶွင်ႈတင်းယႃႈမဝ်းၵမ်ႁႃႉ ၸိူင်ႉၼႆၼၼ်ႉၼႃႇ။ ယႃႈမဝ်းၵမ်ၼႆႉ လီၵူဝ်လီၵၢၵ်ႇၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ သႅင်သီႇတႃႇႁဝ်းၶႃႈ တႅမ်ႈမႃးဝႃႈ ဢေႃႈၶႃႈ မႅၼ်ႈၵူႈၶေႃႈယဝ်ႉၶႃႈ လႆႈထူပ်းမႃးယဝ်ႉၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ ၵၢၼ်လဵၼ်ႈႁဵတ်းၵေႃႉၵူၼ်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈႁဵတ်းၵေႃႉၺႃးၵူၼ်းလီ တူင်ႇဝူင်းလီၵေႃႈ ၸၢတ်ႈပၢၼ်ႁဝ်းၵေႃႈ တေလီပႃးၵႂႃႇၸွမ်းၼႆၶႃႈ။ ယဝ်ႉၵေႃႈ မီးပီႈႁဝ်းၶႃႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈဝႃႈ ႁဵတ်းသင်လႄႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်း လွင်ႈၵၼ်ႉၸၼ်ဝႃႈ ၶၢဝ်ႇငၢဝ်းၼၢင်းယိင်းၵႂႃႇႁဵတ်း မႄႈမွၵ်ႇယႃႈ ၵူတ်ႇထတ်းၺႃးၼၢင်းယိင်းသႅင်လၢၼ်ႉဝႃႈ ၸိူင်ႉၼႆ ႁဵတ်းသင်လႄႈ ပႆႇၵႆႉလႆႈငိၼ်းၶၢဝ်ႇငၢဝ်းဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတေၶႂ်ႈယွၼ်းပွင်ႇလႅင်းဝႃႈ ၶေႃႈထီႉၼိုင်ႈၶႃႈၼေႃႈ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇထုၵ်ႇၺႃးလူလၢႆ ထုၵ်ႇၺႃးၵၼ်ႉၸၼ်ဝႃႈ ၶၢဝ်ႇငၢဝ်းလွင်ႈၵၼ်ႉၸၼ်ဝႃႈ သင်ဝႃႈၸိူင်ႉၼႆၼႆၶႃႈၼႃႇ။ ဢၼ်ဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈၼႆႉတႄႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈတင်းၼမ်လႆႈႁပ်ႉႁူႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽေးၸိူင်ႉၼႆၵေႃႈ မၼ်းမီးလႄႈ မၼ်းလိူင်ႇဝႆႉ ၼင်ႇႁိုဝ်ပေႃးတေၸၢင်ႈလႆႈႁပ်ႉႁူႉႁေလႄႈ ၸၢင်ႈလႆႈသတိ ႁင်းၽႂ်ႁင်းမၼ်းၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်မီးလုၵ်ႈလၢင်းၶႃႈၼေႃႈ လုၵ်ႈယိင်းဝႃႈႁင်ဝႃႈၼႆႉ တေႁူႉလီၶႃႈၼေႃႈ မႆႈဢူၵ်းမႆႈၸႂ်ၸွမ်းလုၵ်ႈယိင်းတူဝ်ၸဝ်ႈၵဝ်ႇ ၸွင်ႇမႅၼ်ႈၶႃႈႁိုဝ် ႁႂ်ႈပေႃးၸၢင်ႈလႆႈၾၢင်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ ပေႃးဝႃႈႁဝ်းမႃးတူၺ်းပိူင်ပဵၼ်တီႈၼႂ်းမိူင်းႁဝ်းၶႃႈၼႆႉ ၸွင်ႇမၼ်းမီးႁႃႉၼႆ ဢၼ်ၼႆႉၶႃႈ ယွၼ်ႉလၢတ်ႈဝႃႈ မၼ်းၵေႃႈမီးမိူၼ်ၵၼ် ၵူၺ်းၵႃႈဝႃႈ မၼ်းဢမ်ႇပဵၼ်ၶၢဝ်ႇၶႃႈၼႃႇ။ ဢၼ်ၼႆႉပဵၼ်လွင်ႈတီႈလီဢဵတ်းလူတႄႉတႄႉၼႆၶႃႈဢေႃႈ။ မၢင်ၵေႃႉၼႆႉ ထုၵ်ႇၺႃးလူလၢႆဝႃႈသင်ဝႃႈၼႆ ၵူၺ်းၼႃႇဝႃႈ ၶဝ်ၵေႃႈဢမ်ႇႁူႉဝႃႈ တေလႆႈၵႂႃႇတိူင်ႇလၢတ်ႈတီႈလႂ်ၶႃႈၼေႃႈ။ ပေႃးဝႃႈၵႂႃႇတိူင်ႇလၢတ်ႈယဝ်ႉ ၸွင်ႇပိူၼ်ႈသမ်ႉတေဢဝ်တၢင်းၽိတ်းပၼ်ႁႃႉ ၸွင်ႇပိူၼ်ႈတေၸွႆႈထႅမ်တဵမ်တီႈႁႃႉၼႆ မီးလွင်ႈမႆႈၸႂ်လၢႆၸိူဝ်ႉလၢႆပိူင် လၢႆမဵဝ်းႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢမ်ႇပႆႇပဵၼ်ၼႆႉ ႁႂ်ႈပေႃးၸၢင်ႈလႆႈၾၢင်ႉသတိၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈၼေႃႈ ဢၼ်ပီႈၼွင်ႉႁဝ်းၶႃႈ မီးၵႂၢမ်းထၢမ်မႃးဝႃႈ ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်း ဢၼ်ၺႃးၵူတ်ႇထတ်း ၺႃးတိင်ႉယွပ်းၼႆၼၼ်ႉ ဢၼ်တီႈၶႃႈၶႂ်ႈမႃးပိူင်ႇၼႄပၼ်ပီႈၼွင်ႉၶႃႈတႄႉၵေႃႈ ထီႉၼိုင်ႈၼႆႉ သင်ဝႃႈ ၵႂႃႇႁဵတ်းၵၢၼ်တီႈၼႂ်းမိူင်းထႆးဝႃႈ သင်ဝႃႈၸိူဝ်းၼႆႉၶႃႈၵႂႃႇၼေႃႈ မိူၼ်ၼင်ႇဝႃႈ ၵႂႃႇႁဵတ်းၵၢၼ်ပဵၼ်မႄႈမွၵ်ႇယႃႈဝႃႈ သင်ဝႃႈၸိူဝ်းၼႆႉၼႆ မၼ်းၽိတ်းပၵ်းပိူင်မၢႆမီႈၼႃႇၼႆ တႄႉတႄႉမၼ်းၼႆႉၶႃႈ ၶႂ်ႈသိုဝ်ႇထိုင်ၸိူင်ႉၼႆ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ လႆႈႁပ်ႉႁူႉၼေႃႈ ၵႂႃႇလႃႈလီႁဵတ်းဢမ်ႇလႆႈၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေၵႂႃႇႁဵတ်းတီႈသႅင်ႇတီႈလၢၼ်ႉႁႃႉ မိူၼ်ၸိူင်ႉၼင်ႇမၢင်ၵေႃႉၵေႃႈ ႁဵတ်းတၢင်းဢွၼ်ႇလၢႆးႁႃႉ သင်ႁႃႉၼႆၵေႃႈ ပေႃးဝႃႈၸဝ်ႈၼႃႈတီႈၶဝ်ထတ်းၺႃးဝႃႈ ႁူပ်ႉထူပ်းၺႃးဝႃႈ သင်ဝႃႈၸိူဝ်းၼႆႉ သူၸဝ်ႈတေၸၢင်ႈၺႃးဢဝ်တၢင်းၽိတ်းဢိူဝ်ႈၼႃႇၼႆ ၶႂ်ႈသိုဝ်ႇထိုင်ၸိူင်ႉၼႆ ၶႂ်ႈႁႂ်ႈႁူႉၸိူင်ႉၼႆၶႃႈၼေႃႈ။ ယင်းဢၼ်ၵႆႉၵႆႉဢဝ်မႃးလၢတ်ႈၼႄ ၶၢဝ်ႇလွင်ႈၼႆႉ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ ထီႉသၢမ်ၼႆႉသမ်ႉ ၶႂ်ႈပၼ်ၾၢင်ႉထိုင်ပၼ်ဝႃႈ ၼၢင်းယိင်းႁဝ်းၶႃႈတင်းၼမ် ႁႂ်ႈလႆႈသတိ မိူၼ်ၼင်ႇမၢင်ၵေႃႉၼႆႉ ထုၵ်ႇၺႃးၶဵဝ် ထုၵ်ႇၺႃးလႅၼ်ၼေႃႈ ပိူၼ်ႈတႄႉၵေႃႈလၢတ်ႈဝႃႈ ၸူဝ်းၵႂႃႇႁဵတ်းၵၢၼ်ဢိူဝ်ႈ ၵႂႃႇႁဵတ်းၵၢၼ်တီႈသႅင်ႇတီႈၼၼ်ႈတီႈၼႆႈဢိူဝ်ႈ ႁဵတ်းၼႆႁေၵေႃႈ ၽိူဝ်ႇဝႃႈၵႂႃႇတႄႉၵေႃႈ သမ်ႉလႆႈၸိူင်ႉၼင်ႇဢၼ်တူၵ်းလူင်းၵၼ်ဝႆႉႁေၵေႃႈ ထုၵ်ႇၺႃးပိူၼ်ႈတဵၵ်းတဵင် ႁႂ်ႈႁဵတ်းၵၢၼ်ၼၢင်းမွၵ်ႇယႃႈဝႃႈ သင်ဝႃႈၸိူဝ်းၼႆႉ ၼႆၵေႃႈ မၼ်းသမ်ႉမီး ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶႃႈ ႁူႉၶိုတ်းတၼ်းႁေလႄႈ ႁႂ်ႈလႆႈၾၢင်ႉသတိၸိူင်ႉၼႆ မီးယိူင်းဢၢၼ်းၸိူင်ႉၼႆၶႃႈဢေႃႈ။ ႁဵတ်းသင်လႄႈ ၶျွင်ႈသျႅၼ်ႇၼႆႉ သၢႆမွၵ်ႇႁွမ်ၵႆႉလၢတ်ႈလွင်ႈၼႆႉၼႆႉ ယွၼ်ႉပိူဝ်ႈဝႃႈ ၶႃႈၵေႃႈပဵၼ်ၼၢင်းယိင်းၼၼ်ႉၶႃႈၼႃႇ ၸွင်ႇမႅၼ်ႈၶႃႈ။ ပေႃးမီးႁၢင်ႈတီႈဝႃႈ ၼၢင်းယိင်းၼႆႉ တေၸၢင်ႈၺႃးၽေး တေပဵၼ်ၽေးတွၼ်ႈတႃႇၼၢင်းယိင်း သင်ႁႃႉၼႆၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးၾၢင်ႉၼႄၵၼ် ႁဵတ်းၼႆၼၼ်ႉၼႃႇ ပီႈၼွင်ႉႁဝ်းၵေႃႈ ဢမ်ႇၸႂ်ႈၶႃႈ တွပ်ႇပၼ်ဢဝ်ၶႃႈၼႃႇ။ ၵမ်းၼႆႉ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်းထွမ်ႇၶၢဝ်ႇယူႇတႃႇသေႇၶႃႈ ၼႆၼေႃႈ။ မႃးထႅင်ႈၶႃႈ ယႃႈယႃ ဢၼ်တူႉဢၼ်ပွမ် ယႃႈယႃထိူၼ်ႇ ၸႂ်ႈယဝ်ႉၶႃႈၼေႃႈ လူဝ်ႇသတိတႄႉတႄႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈတေသိုဝ်ႉၵိၼ်ယႃႈယႃ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ပေႃးပဵၼ်လႆႈတႄႉၵေႃႈ ပေႃးဝႃႈႁဝ်းၶႃႈတေသိုဝ်ႉၼႆႉ ႁဝ်းၵႂႃႇသိုဝ်ႉတီႈသႅင်ႇတီႈလၢၼ်ႉ ဢၼ်တီႈႁဝ်းၶႃႈယုမ်ႇယမ်တမ်းၸႂ်လႆႈၼႆႉ တေလွတ်ႈၽေးတီႈသုတ်းၶႃႈၼေႃႈ။ ၵႃႈၶၼ်မၼ်းၵေႃႈ ဢမ်ႇပေႃးပၢႆႈပိူင်ႈၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉမႅၼ်ႈၺႃး ယႃတီႈမၼ်း ဢမ်ႇလွတ်ႈၽေးသင်ႁႃႉၼႆ တေႁဵတ်းႁႂ်ႈသဵင်ႈငိုၼ်းၵူၺ်း ဢမ်ႇၵႃး တိူဝ်ႉၶိုၵ်ႉတွၼ်ႈတႃႇပၢႆးယူႇလီႁဝ်းၶႃႈ ပႃးထႅင်ႈလုၵ်ႈၵႂၢၼ်ႇၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ တၢင်းႁၼ်ထိုင်ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။